မႂ်ႇသုင်ၶႃႈ မႃးထူပ်းၺႃးၵၼ် ၶမ်ႈၶိုၼ်းၼႆႉၶႃႈၼေႃႈ။ ၵေႃႈတေမႃးသပ်းလႅင်းလွၵ်းလၢႆးၵၢၼ်ၸႂ်ႉတိုဝ်းၾွၼ်ႉႁၢင်ႈလီ ၼိူဝ်သႅမ်ႇမီႇၼႆႉၶႃႈၼေႃႈ။ ဢၼ်တီႈပီႈၼွင်ႉၶဝ် တုၵ်းယွၼ်းထၢမ်ၶဝ်ႈမႃး လွၵ်းလၢႆးၵၢၼ်သႂ်ႇၾွၼ်ႉႁၢင်ႈလီ ၼိူဝ်လဵမ်ႈမီႇၼႆႉၼႆၶႃႈၼေႃႈ။ ၼိူဝ်ၾူၼ်းလဵမ်ႈမီႇၼႆႉ ႁဝ်းတေႁဵတ်းႁိုဝ်ၼႆၶႃႈ။ သႂ်ႇၸိူင်ႉႁိုဝ်ၵေႃႈ ဢမ်ႇလႆႈၵၼ်ၼႆ ဝၼ်းမိူဝ်ႈၼႆႉ မႃးထူပ်းၺႃးၶႃႈ တေလႆႈမႃးတတ်းပၼ်ၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈ ႁဝ်းလူဝ်ႇလႆႈမီး သႅတ်ႉၾွၼ်ႉၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵႂႃႇၸၼ်ဢဝ် လၢဝ်းလူတ်ႇလႆႈတီႈ ပလေးသတူဝ်းၶႃႈၼေႃႈ။ တႅမ်ႈဢဝ်ၵႂႃႇဝႃႈ သႅတ်ႉၾွၼ်ႉၼႆၶႃႈ မၼ်းတေဢွၵ်ႇမႃး ႁႂ်ႈပီႈၼွင်ႉၶဝ် ၸၼ်မႃးတိတ်းတင်ႈၼႂ်းၶိူင်ႈၾူၼ်းၶွင်သူၸဝ်ႈယဝ်ႉၼႆ ၵမ်းၼႆႉ ဢဝ်ၽုၺ်ႇၶဝ်ႈၵႂႃႇၶႃႈ။ သင်ၸိူဝ်ႉပေႃးၽုၺ်ႇၶဝ်ႈမႃးယဝ်ႉၼႆ ဢွၼ်တၢင်းသုတ်းၶႃႈ လုၼ်ႈၾူၼ်းလဵမ်ႈမီႇၼႆႉ မၼ်းတေပႃးလိၵ်ႈတႆး လိၵ်ႈယူႇၼီႇၶူတ်ႉ ပႃးမႃးၸွမ်းမူတ်းယဝ်ႉၶႃႈၼႃႈ။ ပေႃးႁဝ်းမီးၶီးပွတ်ႉ လွၵ်းလၢႆးတႅမ်ႈမၼ်းယဝ်ႉၼႆၵေႃႈ မၼ်းတေတႅမ်ႈလႆႈၵမ်းလဵဝ်ၶႃႈ ဢမ်ႇလူဝ်ႇၵႂႃႇလူင်းသင်ယဝ်ႉၶႃႈၼႃႈ။ သင်ၸိူဝ်ႉပေႃးၶႂ်ႈၸႂ်ႉတိုဝ်းၾွၼ်ႉႁၢင်ႈလီၼႆ ပီႈၼွင်ႉၶဝ်ၶႃႈ ၵေႃႈတေမႃးသွၼ်ပၼ်ၶႃႈၼေႃႈ။ ဢွၼ်တၢင်းသုတ်း ပေႃးမႃးသႅတ်ႉၾွၼ်ႉယဝ်ႉၼႆ ဢဝ်မႃးတီႈသၢမ်ၶိတ်ႇၼႆႉၶႃႈၼႃႈ။ ၵမ်းၼႆႉ ဢဝ်မႃးသႂ်ႇတီႈ သႅတ်ႉတိင်ႇ ၼႆၶႃႈၼေႃႈ။ မႃးတီႈ သႅတ်ႉတိင်ႇ ယဝ်ႉၼႆ ၸိူဝ်းၼႆႉတေပဵၼ်ၾွၼ်ႉတႆးႁၢင်ႈလီ ၵူႈသႅၼ်းသႅၼ်းၶႃႈၼႃႈ ပီႈၼွင်ႉၶဝ်။ မီးတင်းပၢင်လူင် ၼွင်ဝူဝ်းၶမ်း ယဝ်ႉၵေႃႈ ၼမ်ႉတဵင်းၼႆၶႃႈၼေႃႈ။ ၶွင်ပီတႆးၼုမ်ႇမႃးၼႆႉ တေပဵၼ်ၼမ်ႉတဵင်းၼႆၶႃႈ 2017 ၼႆၼေႃႈ။ ၼႆႉမၼ်းတေၶိုၼ်ႈၶူဝ်းသၼႃးမႃးၵမ်းပႆၶႃႈၼေႃႈ။ ၼဵၵ်းပႅတ်ႈတီႈၼႆႈ ၼႆၶႃႈၼေႃႈ။ ဝွတ်ႇပႅတ်ႈယဝ်ႉ။ ၵမ်းၼႆႉ ဢဝ်လၢဝ်းလူတ်ႇဢဝ်ၼႆၶႃႈၼေႃႈ။ ၸၼ်ဢဝ်ၶႃႈ ၼႆၶႃႈၼေႃႈ။ ဝွတ်ႇပႅတ်ႈ ယဝ်ႉၵေႃႈ သႅတ်ႉဢပ်ႉ ၼႆၶႃႈၼေႃႈ။ သီၶဵဝ်ၼႆၶႃႈ။ ၼႆၶႃႈ မၼ်းတေမီး သမ်ႇသုင်း သႅဝ်းမီႇ လႄႈၵေႃႈ ႁႃႇဝူၺ်း ဝီႇဝူဝ်ႇ ၼႆၶႃႈၼေႃႈ။ လႄႈၵေႃႈ ဢွပ်ႉပူဝ်ႇ ဢႅၼ်ႇ ၼႆၶႃႈၼႃႈ။ သင်ၸိူဝ်ႉပေႃးၽႂ်တေၸႂ်ႉတိုဝ်းၾွၼ်ႉႁၢင်ႈလီၼႆၶႃႈ ပီႈၼွင်ႉၶဝ် ယႃႇပေလိူၵ်ႈ သႅဝ်းမီႇ ၶႃႈၼႃႈ။ လိူၵ်ႈပဵၼ် ဢွပ်ႉပူဝ်ႇ ၶႃႈ။ ယွၼ်ႉပိူဝ်ႈဝႃႈ သႅဝ်းမီႇၼႆႉ မၼ်းမီးဝႆႉၵူႈလၢႆမဵဝ်းၶႃႈ။ ယွၼ်ႉပိူဝ်ႈဝႃႈၼၼ်ၼႆ တွၼ်ႈတႃႇတေႁႂ်ႈမၼ်းၶဝ်ႈလႆႈၼႆ ၵၢၼ်တင်ႈၶႃႈ ၵၢၼ်သႅတ်ႉဢပ်ႉ သႅတ်ႉတိင်ႇ ၼႆႉ ၵူႈၸိူဝ်ႉၵူႈမဵဝ်း မၼ်းတေၸႂ်ႉတႅၼ်းၶွင် ဢွပ်ႉပူဝ်ႇ လႆႈၶႃႈၼႃႈ။ ယွၼ်ႉပိူဝ်ႈဝႃႈၼၼ် ႁဝ်းလူဝ်ႇလႆႈၸႂ်ႉတိုဝ်း ဢွပ်ႉပူဝ်ႇ ၼႆၶႃႈ ပီႈၼွင်ႉၶဝ်ၶႃႈၼႃႈ။ ပီႈၼွင်ႉၶဝ် ၸႂ်ႉတိုဝ်းၵႂႃႇတီႈ ဢွပ်ႉပူဝ်ႇ ၼႆၶႃႈၼေႃႈ။ ဢွပ်ႉပူဝ်ႇ ဢႅၼ်ႇ ၼႆၶႃႈၼႃႈ။ ယဝ်ႉၵေႃႈ ဢိၼ်ႇသတေႃး ၶႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ လႄႈၵေႃႈ တိတ်းတင်ႈၶႃႈ။ သဵတ်ႈသိၼ်ႈ ၼႆၶႃႈၼေႃႈ။ ယဝ်ႉၵေႃႈ မႆႉၶွပ်ႈၶုၼ်း ၼႆၶႃႈ။ ၵမ်းၼႆႉ တေၼႄႁၢင်ႈမႃးၶႃႈၼႃႈ၊ တေၼႄႁၢင်ႈၶိူင်ႈမႃးၶႃႈ။ ႁႅၼ်းၶိူင်ႈမႃးပၼ်ဝႆႉ ဢဝ်လူဝ်ႇၵႂႃႇတီႈလႂ်လၢႆလၢႆ ၼႆၶႃႈၼေႃႈ။ ၵမ်းၼႆႉ ႁဝ်းလူဝ်ႇၵႂႃႇတီႈ ဝွတ်ႇပႅတ်ႈၶႃႈၼႃႈ၊ ၵႂႃႇတီႈ သႅတ်ႉတိင်ႇ ဢႃႈ၊ ၵႂႃႇတီႈတင်ႈၶႃႈၼေႃႈ။ ယဝ်ႉၵႂႃႇတီႈ ၽႃႇသႃႇလႄႈ ၽူႇမိၽၢၵ်ႈ ၶႃႈၼႆႉၶႃႈၼႃႈ ပီႈၼွင်ႉၶဝ်။ ၵႂႃႇလိူၵ်ႈၽူႇမိၽၢၵ်ႈပဵၼ် မျၢၼ်ႇမႃႇ ၶႃႈ ပီႈၼွင်ႉၶဝ်ၼေႃႈ။ ၼႆၶႃႈ။ ၵမ်းၼႆႉဢွၵ်ႇၶႃႈၼေႃႈ။ ယဝ်ႉဢွၵ်ႇမႃးယဝ်ႉ ၵမ်းၼႆႉၵႂႃႇတီႈ ၸေႃးသတႅင်းၽူၼ် လႄႈ ၶႂၢမ်းသဝၢင်ႇ ၼႆၶႃႈ ပီႈၼွင်ႉၶဝ်။ ပီႈၼွင်ႉၶဝ်တေႁၼ်ထိုင် လွင်ႈလပ်ႉဢၵ်ႉၶရ DAI ၼႆႉၼေႃႈ၊ တႃႇတႃႇ ၼႆႉ တူဝ်ၼႆႉၼႃႇ ပီႈၼွင်ႉၶဝ်ၽုၺ်ႇၵႂႃႇ ၽုၺ်ႇပၼ်တီႈၼႆႈ ၼႆႉ မၼ်းတေမႃးၶႃႈၼႃႇ၊ ၸႂ်ႉတိုဝ်းလႆႈယဝ်ႉၶႃႈၼႃႇ။ ၼမ်ႉတဵင်း 2117 ၼႆၶႃႈၼေႃႈ ၶွင်ၸဝ်ႈတႆးၼုမ်ႇ။ သင်ၸိူဝ်ႉပေႃးမီးၾွၼ်ႉႁၢင်ႈလီထႅင်ႈၼႆ တီႈႁဝ်းၸၼ်မႃးယဝ်ႉၼႆၶႃႈၼေႃႈ၊ ႁဝ်းမႃးတီႈ သႅတ်ႉၾွၼ်ႉ မိူၼ်ၵဝ်ႇၶႃႈ။ သင်ၸိူဝ်ႉပေႃးမႃးတီႈ သႅတ်ႉၾွၼ်ႉယဝ်ႉၼႆ ႁဝ်း လၢႆးတၢင်းၼႆႉ မႃးတၢင်းသၢႆႉၶႃႈၼေႃႈ။ ယဝ်ႉၵႂႃႇတီႈ ပရွၵ်ႉၼႆႉၶႃႈၼႃႇ။ တီႈႁၼ်ၶွင်ၸဝ်ႈတႆးၼုမ်ႇ မီးဝႆႉတီႈၼႆႈဢၼ်ၼိုင်ႈ။ သင်ၸိူဝ်ႉႁဝ်းမီးၾွၼ်ႉႁၢင်ႈလီ တီႈႁဝ်းၸၼ်မႃးဝႆႉၼႂ်းၾူၼ်းယဝ်ႉၼႆ ၵမ်းၼႆႉ ႁဝ်းၼဵၵ်းၵႂႃႇတီႈ တၢင်းတႂ်ႈသုတ်းၼႆႉ သီၶဵဝ်ၼႆႉ ဢႅပ်ႉ ဢၼ်ၼၼ်ႉၶႃႈၼႃႇ။ ယဝ်ႉၵႂႃႇတီႈ မၢင်ၵေႃႉၵေႃႈ တေယူႇဝႆႉတီႈ ၵွင်ႇတၢဝ်းလူတ်ႇၶႃႈၼေႃႈ။ ၼႆႉၶႃႈ။ တႄႇၶွင်ၶႃႈၼႆႉ မီးဝႆႉတီႈ ၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် ၵမ်းၼႆႉ ႁဝ်းမႃးလိူၵ်ႈဢဝ်ၸိူဝ်းၼႆႉၶႃႈ။ ၼႆႉ မီးဝႆႉသၢမ်ဢၼ်ၼႆႉ ၶႃႈႁၢင်ႈႁႅၼ်းဝႆႉၼႆႉၶႃႈၼႃႇ။ ယဝ်ႉၵေႃႈ လိူၵ်ႈတီႈ ဢွပ်ႉပလူတ်ႇၼႆႉ ဢွပ်ႉပလူတ်ႇဢႅၼ်ႇၼႆႉၼေႃႈ။ တိတ်းတင်ႈမၼ်းၼႆႉၶႃႈၼေႃႈ။ သဵတ်ႈသိၼ်ႈ ၵမ်းၼႆႉ လူဝ်ႇဢွၵ်ႇလႄႈၼႃႇ။ ၵႂႃႇတီႈ သႅတ်ႉတိင်ႇ ထႅင်ႈၶႃႈ။ ၵႂႃႇတီႈ သႅတ်ႉတိင်ႇ ယဝ်ႉ ၵႂႃႇတီႈ ၸေႃးသတႅင်းၽူၼ် လႄႈ ၶႂၢမ်းသဝၢင်ႇ ၼႆၶႃႈၼေႃႈ။ ႁဝ်းၵႂႃႇလၢႆႈ ပိတ်းတူဝ် လွင်ႈလပ်ႉဢၵ်ႉၶရ တႃႇတႃႇ တူဝ်ၼႆႉပႅတ်ႈထႅင်ႈ ယဝ်ႉၵေႃႈ ၽုၺ်ႇပၼ်မၼ်းမႂ်ႇ ၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ်။ ၼႆၶႃႈၼေႃႈ။ ၵမ်းၼႆႉ ႁဝ်းတေတူင်ႉတၵ်ႉၵႂႃႇႁႃ ၸၢမ်းတူၺ်းၶႃႈၼေႃႈ။ ၼႆၶႃႈ တူင်ႉတၵ်ႉၵႂႃႇႁႃ ၸဝ်ႈလူင်တႆးထမ်းတူၺ်းၶႃႈ။ ႁဝ်းတႅမ်ႈဝႃႈ မႂ်ႇသုင် မႂ်ႇသုင်ၶႃႈ ၼႆၶႃႈၼေႃႈ။ တူၺ်းၶႃႈ ၸဝ်ႈတႆးလူင်ႁဝ်းတေတွပ်ႇမႃးဝႃႈႁိုဝ်ၶႃႈၼႃႇ။ မႂ်ႇသုင်မိူၼ်ၵၼ်ၶႃႈ။ ဢၢဝ်ႈ ပွင်ႇယဝ်ႉၶႃႈ ၵမ်းၼႆႉတူၺ်းၼႃႇ။ ပွင်ႇလွၵ်းလၢႆးမၼ်းယဝ်ႉ။ ၵမ်းၼႆႉ သင်ၸိူဝ်ႉႁဝ်းတေလၢႆႈထႅင်ႈ ၵႂႃႇတီႈ သႅတ်ႉၾွၼ်ႉ ထႅင်ႈၵမ်းၼိုင်ႈ။ လွၵ်းလၢႆးမၼ်းမိူၼ်မိူဝ်ႈၵႆႈၶႃႈၼႃႇ။ ၵႂႃႇတီႈ ပရွၵ်ႉ ၼႆႉၶႃႈၼႃႇ။ ယဝ်ႉၵေႃႈ ၵႂႃႇတီႈ ဢႅပ်ႉ ၵႂႃႇၸႂ်ႉတိုဝ်းတူၺ်း ဢႅပ်ႉတူဝ်ၼႆႉ ဢွပ်ႉပလူတ်ႇဢႅၼ်ႇ ၼႆႉၼေႃႈ။ သတွပ်ႉ ဢူဝ်ႇၶေႇ တိတ်းတင်ႈ ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ၵႂႃႇတီႈ သႅတ်ႉတိင်ႇ ထႅင်ႈၵမ်းၵွၼ်ႇၼေႃႈ။ ၸေႃးသတႅင်းၽူၼ် လႄႈ ၶႂၢမ်းသဝၢင်ႇ ထႅင်ႈၵမ်းၶႃႈ။ ၵႂႃႇလၢႆႈပိတ်းတူဝ်ၼႆႉ ၽုၺ်ႇမႂ်ႇၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတူတူၺ်း ၼႆႉၶႃႈၼေႃႈ။ ၼႆႉ ႁၼ်ယဝ်ႉၼႆၼေႃႈ။ ၵမ်းၼႆႉ ႁဝ်းလွင်းၸၢမ်းတူၺ်း တွင်ႈတၵ်ႉႁႃ တေတွပ်ႇမႃးဝႃႈႁိုဝ်။ ဢေႃႈ မႂ်ႇသုင်မိူၼ်ၵၼ်ၶႃႈ။ ဢဝ်ထႅင်ႈယဝ်ႉၶႃႈၼႃႈ။ ဢူဝ်ႇၶေႇၼႃႈ။ ၵမ်းၼႆႉ ႁဝ်းၵႂႃႇလၢႆႈထႅင်ႈဢၼ်ၼိုင်ႈ မိူၼ်ၵဝ်ႇၶႃႈၼေႃႈ။ မိူၼ်ၵဝ်ႇ ၵႂႃႇတီႈ ပရွၵ်ႉ ၵႂႃႇတီႈ ဢႅပ်ႉ ယဝ်ႉၵေႃႈ လိူၵ်ႈဢဝ်ၾွၼ်ႉႁဝ်း ဢွပ်ႉပလူတ်ႇ ဢႅၼ်ႇသတွပ်ႉ ၼႃႈ။ ဢူဝ်ႇၶေႇ တိတ်းတင်ႈၼႆၶႃႈၼေႃႈ။ သဵတ်ႈသိၼ်ႈ ၵႂႃႇတီႈ သႅတ်ႉတိင်ႇ ၵႂႃႇတီႈ ၸေႃးသတႅင်းၽူၼ် လႄႈ ၶႂၢမ်းသဝၢင်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇလၢႆႈပိတ်းၼႆႉ ၽုၺ်ႇပၼ်မၼ်းမႂ်ႇထႅင်ႈၼႆၶႃႈ။ ဢူဝ်ႇၶေႇ ဢဝ်ၼႃႈ။ မႃးၸၢမ်းတူၺ်းထႅင်ႈ ၼႆၶႃႈၼေႃႈ။ ၼႆၶႃႈ။ ဢူဝ်ႇၶေႇ မႂ်ႇသုင်မိူၼ်ၵၼ်ၶႃႈ။ ၼႆႉ ႁၼ်မႃးၶႃႈၼႃႈ။ ၸိူင်ႉၼႆၶႃႈ ပီႈၼွင်ႉၶဝ် လွၵ်းလၢႆးၽုၺ်ႇၸႂ်ႉတိုဝ်း ၾွၼ်ႉႁၢင်ႈလီၼႆၶႃႈၼေႃႈ ၼိူဝ်သျၢၼ်းမီႇၼႆႉ။ သင်ၸိူဝ်ႉပီႈၼွင်ႉၶဝ် ပေႃးလၢႆႈပဵၼ်ၾွၼ်ႉယဝ်ႉၼႆ ပီႈၼွင်ႉၶဝ် ယႃႇပေလိုမ်းၵႂႃႇတင်ႈၶႃႈ ၼိူဝ်သႅတ်ႉတိင်ႇ တင်ႈၶႃႈဝေးလႃးၼေႃႈ ၶၢဝ်းယၢမ်း။ ယွၼ်ႉပိူဝ်ႈဝႃႈၼၼ် ႁဝ်းၵႂႃႇၽုၺ်ႇပဵၼ် ၽူႇမိၽၢၵ်ႈၶွင်မျၢၼ်ႇမႃႇယဝ်ႉၼႆ ၶၢဝ်းယၢမ်းမၼ်းၵေႃႈတေပဵၼ်ၶွင်မျၢၼ်ႇမႃႇၼေႃႈ။ ၵမ်းၼႆႉ ႁဝ်းလူဝ်ႇလႆႈမႃးလၢႆႈ ႁႂ်ႈမၼ်းတူင်ႇၵပ်းၶွင်ပီႈၼွင်ႉထႆးၶဝ်ၼႆ ၵမ်းၼႆႉ ႁဝ်းမႃးတီႈပိၼ်ႇဝေးလႃးၶႃႈၼႃႇ မႃးတီႈၵၢၼ်တင်ႈၶႃႈၽိူမ်ႉတိူမ်းၼႆၶႃႈၼေႃႈ။ ယဝ်ႉၵႂႃႇတီႈဝၼ်းထီႉလႄႈဝေးလႃးၼႆၶႃႈၼႃႇ ၵႂႃႇၽုၺ်ႇပဵၼ် 24 ၸူဝ်ႈမူင်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ႁႂ်ႈပီႈၼွင်ႉၶဝ်လၢႆႈပဵၼ် ၵုင်းထဵပ်ႈၼႆၶႃႈ ၼႆၶႃႈၼေႃႈ ၸိူင်ႉၼႆၶႃႈ။ ၵမ်းၼႆႉဢွၵ်ႇၶႃႈ ၼႆႉ ၶၢဝ်းယၢမ်းၵေႃႈ တေတူင်ႇမႃးဢဝ်ၶႃႈၼႃႇ။ ဢူဝ်ႇၶေႇ ဝၼ်းမိူဝ်ႈၼႆႉ ယိၼ်းလီ ၽူႈပၼ်ႁႅင်းၶဝ် ၵူႈၵေႃႉၵူႈၵူၼ်း ၽူႈတွင်ႈတၵ်ႉမႃး ၸိူဝ်းဢမ်ႇႁူႉယဝ်ႉၼႆၵေႃႈလီ ၸိူဝ်းဢမ်ႇပႆႇႁူႉၼႆၵေႃႈ ပေႃးမီးလွင်ႈတၢင်းသင်ၼႆၵေႃႈ တွင်ႈတၵ်ႉၶဝ်ႈမႃး ၶွမ်းမႅၼ်ႉၶဝ်ႈမႃးႁႃၶႃႈလႆႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶေႃၵိုတ်းယင်ႉဝႆႉမွၵ်ႈၵႃႈၼႆႉၶႃႈ။ ယိၼ်းလီၶွပ်ႈၸႂ် ၽူႈပၼ်ႁႅင်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။